မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တပ်ႉသိုၵ်းယၢင်းလႅင် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေၶဝ်ႈၸူးၸမ်ပိုၼ်ႉတီႈလိူၵ်ႈတင်ႈၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈ မီးလွင်ႈပိုတ်းတိုၵ်းၵၼ် တၢင်းပွတ်းတွၼ်ႈလႅၼ်လိၼ် လႆႈႁူႉဝႃႈ ၾၢႆႇၸုမ်းတေႃႉယႃႈၶဝ်ၼၼ်ႉ လူႉသဵင်ႈသၢႆၸႂ်ၵႂႃႇသၢမ်ၵေႃႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်လိူၵ်ႈတင်ႈ ဢၼ်တေတႄႇၸတ်းႁဵတ်းၼႂ်းဝၼ်းထီႉ 28 ၼႆႉ တပ်ႉသိုၵ်းယၢင်းလႅင်ၶဝ် ႁၢင်ႈႁႅၼ်းတီႈတေမီးလွင်ႈပိုတ်းတိုၵ်းၼႆသေလႄႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ယႃႇပေၵႂႃႇၸူးၸမ်ၼႆၶႃႈဢေႃႈ။ ယူႇတီႈတပ်ႉသိုၵ်းယၢင်းလႅင်ၶဝ်ၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈ မိူဝ်ႈဝၼ်းထီႉ 18 တီႈပူၼ်ႉမႃး ႁဵတ်းၸိူင်ႉၼႆၶႃႈဢေႃႈ။ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ၸၢဝ်းယၢင်းလႅင်ၼၼ်ႉၼႃႇၼေႃႈ ဝႃႈယႃႇပေၵႂႃႇၸူးၸမ်ပိုၼ်ႉတီႈလိူၵ်ႈတင်ႈ ဢၼ်တီႈၶွင်ႇသီႇသိုၵ်းမၢၼ်ႈၶဝ်တေၸတ်းႁဵတ်းၼၼ်ႉၼႆၼေႃႈ။ လႆႈႁူႉဝႃႈ ပိုၼ်ႉတီႈဢၼ်တီႈတေၸတ်းႁဵတ်းပၢင်လိူၵ်ႈတင်ႈၼႆႉတႄႉၵေႃႈ ပဵၼ်တီႈၼႂ်းဝဵင်းလွႆၶေႃ လွႆၵေႃႇ လႄႈတင်း တီႈမူၵ်းသိူဝ် တီႈမေႃးသူဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈသင်ႇဢၼ်ၼႆႉ လႆႈဢွၵ်ႇမႃးဝၢႆးလင်သေ မိူဝ်ႈဢွၼ်ၼႃႈၼႆႉၼႆ တၢင်းၾၢႆႇတပ်ႉသိုၵ်းယၢင်းလႅင် KA လႄႈတင်း KNDF ၶဝ်လႆႈဢွၵ်ႇမႃးတူင်ႉၼိုင်ဝႃႈ တေသၢၼ်ၶတ်းလွင်ႈၸတ်းႁဵတ်းပၢင်လိူၵ်ႈတင်ႈ တီႈၼႂ်းၸႄႈမိူင်းယၢင်းလႅင် မိူဝ်ႈလိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼၼ်ႉၼေႃႈ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈသူင်ႇဢဵၼ်ႁႅင်းသိုၵ်းတင်းၼမ်တင်းလၢႆ ၶဝ်ႈမႃးတီႈဝဵင်းတီႈမူၵ်းသိူဝ်ၼေႃႈ ပိူဝ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈႁႃႈမိူင်းၼေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ယွမ်းႁပ်ႉဝႃႈ ဢမ်ႇၸၢင်ႈၶဝ်ႈၵႂႃႇၶပ်းၶိုင်ၸတ်းႁဵတ်းပၢင်လိူၵ်ႈတင်ႈလႆႈ ၵွပ်ႈပိူဝ်ႈဝႃႈ ပိုၼ်ႉတီႈၸိူဝ်းၼၼ်ႉၼႆႉၼႆ တၢင်းၾၢႆႇသိုၵ်းယၢင်းလႅင်ၶဝ် ၵုမ်းၵမ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၼ်းလိူၵ်ႈတင်ႈ ဝၼ်းထီႉ 28 လိူၼ်ထူၼ်ႈ 12 ၼႆႉၼႆ တၢင်းၾၢႆႇတပ်ႉသိုၵ်းယၢင်းလႅင်ၶဝ်ၶႃႈၼေႃႈ ႁၢင်ႈႁႅၼ်းတီႈတေမီးလွင်ႈပိုတ်းတိုၵ်းၼႆၶႃႈဝႃႈ။ ၵွပ်ႈၼၼ်လႄႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ယႃႇပေၵႂႃႇၸူးၸမ်ပိုၼ်ႉတီႈလိူၵ်ႈတင်ႈလႃးလႃး သင်ဝႃႈ ၵူဝ်တိူဝ်ႉၶိုၵ်ႉလွင်ႈႁူမ်ႇလူမ်ႈလႄႈ လွင်ႈလွတ်ႈၽေးတူဝ်ၸဝ်ႈၵဝ်ႇၼေႃႈ။ ၼွၵ်ႈလိူဝ်သေ မီးလွင်ႈပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ယႃႇပေၵႂႃႇၸူးၸမ်ပိုၼ်ႉတီႈလိူၵ်ႈတင်ႈ ၼႂ်းဝၼ်းထီႉ 28 ယဝ်ႉၼႆ ယင်းမီးၶၢဝ်ႇငၢဝ်းဝွင်းဝႅင်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းယၢင်းလႅင်ၶဝ်ၼၼ်ႉၶႃႈၼႃႇ ယင်းလႅပ်ႈတေမီးလွင်ႈပိၵ်ႉလႅၼ်လိၼ် ဢၼ်တိတ်းၸပ်းၵၼ်တင်းၾင်ႇမိူင်းထႆး ၼႂ်းဝၼ်းၼၼ်ႉ ထႅင်ႈလူးၵွၼ်ႇၼႆၶႃႈဢေႃႈ။ ၶၢတ်ႈလၢမ်းဝႃႈ တေၸၢင်ႈမီးလွင်ႈႁဵတ်းသၢင်ႈသင်သေမဵဝ်းမဵဝ်း ၼႂ်းပိုၼ်ႉတီႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ပေႃးဝႃႈပဵၼ်ပိုၼ်ႉတီႈၸိူဝ်းၼႆႉ သမ်ႉတေပဵၼ်တၢင်းပွတ်းတွၼ်ႈလႂ်ၼႆ တၢင်းၾင်ႇထႆးတႄႉၵေႃႈ တေပဵၼ်တၢင်းပွတ်းတွၼ်ႈမႄႈႁွင်ႈသွၼ်လႄႈ ၸိူဝ်းၼႆႉၶႃႈၼေႃႈ။ ၵေႃႈဢၼ်တႄႉမၼ်းၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉၶႃႈၼေႃႈ မၢင်ၵေႃႉတီႈဢၼ်တီႈတေဢွၵ်ႇတၢင်း ဢွၵ်ႇၶၢဝ်းတၢင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းၸႄႈမိူင်းယၢင်းလႅင်ၼႆႉၶႃႈၼေႃႈ ၵေႃႈ တေမီးယူႇလၢႆလၢႆဝဵင်းၶႃႈၼႃႇ ဢမ်ႇဝႃႈတေပဵၼ်ဝဵင်းလူင်လႄႈ ၸႄႈဝဵင်းဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ။ ဝဵင်းလူင်ၵေႃႈတေပဵၼ်လွႆၶေႃ မိူင်းသႃးတေႃး ပေႃးလႃးၶႄႇၼေႃႈ ၽႃသွင်း တီႈမူၵ်းသိူဝ်ၼေႃႈ တႆးသဵင်တႆးၼႆႉတေဝႃႈ တီႈမူၵ်းသိူဝ်ၼေႃႈ ၵေႃႈဢၼ်ၶဝ်တႅမ်ႈဝႆႉတၢင်းဢင်းၵိတ်ႉတႄႉၵေႃႈပဵၼ် တီႈမေႃးသူဝ်ႇ ဝႆႉၼႆ။ ပေႃးယဝ်ႉၵေႃႈ မိူင်းၽလူႇသူဝ်ႇ ပေႃးယဝ်ႉၵေႃႈ မိူင်းမႄႈၸႄႈၶႃႈၼေႃႈ မႄႈၸႄႈ ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇပၢင်လိူၵ်ႈတင်ႈ ဢၼ်တီႈတေၸတ်းႁဵတ်းတီႈၼႂ်းမိူင်းႁူမ်ႈတုမ်ၼႆႉတႄႉၵေႃႈ လႆႈႁူႉဝႃႈတေၸတ်းႁဵတ်းယူႇသၢမ်ပွၵ်ႈ ႁဵတ်းၼႆၶႃႈၼႃႇ။ ပွၵ်ႈၵမ်းထီႉၼိုင်ႈတႄႉၵေႃႈ တေၸတ်းႁဵတ်းၼႂ်းဝၼ်းထီႉ 28 လိူၼ်ထူၼ်ႈ 12၊ ပွၵ်ႈၵမ်းထီႉသွင်သမ်ႉ တေၸတ်းႁဵတ်းၼႂ်းဝၼ်းထီႉ 11 လိူၼ်ထူၼ်ႈ 1၊ ပွၵ်ႈၵမ်းထီႉသၢမ်တႄႉၵေႃႈ ဢမ်ႇႁူႉၶႃႈၼေႃႈဝႃႈ တေၸတ်းႁဵတ်းမိူဝ်ႈလႂ် ဢမ်ႇပႆႇႁူႉဝၼ်းမၼ်း တေလႆႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 23 ယဝ်ႉၶႃႈၼေႃႈ ထႅင်ႈဢမ်ႇလၢႆဝၼ်းၵူၺ်းၼႆၵေႃႈ တေႁွတ်ႈထိုင်မႃးယဝ်ႉၼႆၶႃႈဢေႃႈ ပၢင်လိူၵ်ႈတင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ်ဢိတ်းၼိုင်ႈၼႆၶႃႈဢေႃႈ။ သိုၵ်းထႆးလႄႈၸုမ်းတေႃႉယႃႈ မီးလွင်ႈပိုတ်းတိုၵ်းၵၼ်တၢင်းပွတ်းတွၼ်ႈမႄႈဢၢႆးၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၽွင်းၵၢင်ၶိုၼ်းလိုၵ်ႉလိုၵ်ႉတီႈပူၼ်ႉမႃးၼၼ်ႉ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ဝၢႆးလင်သေလႆႈႁပ်ႉသၢႆၶၢဝ်ႇငၢဝ်းဝႃႈ တေၸၢင်ႈမီးလွင်ႈတေႃႉတၢင်ႇယႃႈမဝ်းၵမ် ဢၼ်လုၵ်ႉတီႈမိူင်းႁိမ်းႁွမ်း ယဝ်ႉၵေႃႈၶဝ်ႈမႃးတီႈၼႂ်းမိူင်းထႆး ႁဵတ်းၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ႁူမ်ႇလူမ်ႈၶႃႈၼေႃႈ တီႈႁိမ်းႁွမ်းဝၢၼ်ႈၼႃးမၢၵ်ႇ မၢၵ်ႇဢိုၼ်ႈၼေႃႈ ဝၢၼ်ႈၼႃးမၢၵ်ႇဢိုၼ်ႈ ဢိူင်ႇမႄႈဢၢႆး ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ။ ၽိူဝ်ႇဝႃႈႁွတ်ႈထိုင်မႃး ၶိင်ႇၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၵူၼ်းဢၼ်လႄႇထၢင်ႇထိူမ် ႁႃႈထိုင်ပႅတ်ႇၵေႃႉ ၸေးတင်းထူင်ၸေး ဢမ်ႇၸႂ်ႈ ဢၼ်ထူင်ၸၢၼ်ႈ ထူင်ၸၢၼ်ႈ ၶဝ်တေဢဝ်ၸၢၼ်ႈၼႆႉၶႃႈၼႃႇ မႃးႁဵတ်းပဵၼ်ထူင်ပိူဝ်ႉၼႆၼေႃႈ ၶဝ်ႈမႃးႁႄႉ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ မီးလွင်ႈထၢင်ႇထိူမ်သေ ယွၼ်းထတ်းယွၼ်းထၢမ်ႁႄႉၼႆၼႃႇ။ ၵူၺ်းၵႃႈဝႃႈ ထုၵ်ႇယႃႉ ၸုမ်းၸိူဝ်းဢၼ်တေႃႉယႃႈၶဝ်ၼၼ်ႉၼႆ ဢဝ်တၢင်းၵွင်ႈယိုဝ်းသႂ်ႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈယိုဝ်းတွပ်ႇတူဝ်ႈၶိုၼ်းၼႆသေ လႆႈမီးလွင်ႈပိုတ်းယိုဝ်းၵၼ်ႁိုင်မွၵ်ႈ 5 မိၼိတ်ႉ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၾၢႆႇထႆးၶဝ်တႄႉၵေႃႈ လွတ်ႈၽေးယူႇၵူႈၵေႃႉၵူႈၵူၼ်း ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈမိူင်းလႅင်းမႃးယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈထတ်းတူၺ်းၵေႃႈ လႆႈႁူပ်ႉထူပ်းႁၼ်ဝႃႈ တီႈၼၼ်ႈၼၼ်ႉၼႆ မီးၵူၼ်းၼွၼ်းလူႉသဵင်ႈသၢႆၸႂ်ယူႇ သၢမ်ၵေႃႉၶႃႈ လႄႈ ႁူပ်ႉထူပ်းၺႃးထူင်ပိူဝ်ႉၼႆႉ သၢမ်ပိူဝ်ႉ တၢင်းၼႂ်းမၼ်းၼႆႉ မီးဝႆႉယႃႈမဝ်းၵမ် ၼပ်ႉႁူမ်ႈယဝ်ႉၵေႃႈ မီးယူႇမွၵ်ႈ 500,000 မဵတ်ႉ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေထတ်းတူၺ်းၸွမ်းၶၢပ်ႈတူဝ်ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပိူဝ်ႈတႃႇတႆႇငိူၼ်ႈ ႁႂ်ႈပေႃးလႆႈႁူႉဝႃႈ ပဵၼ်ၽူႈလႂ်ၽႂ် လုၵ်ႉတီႈလႂ်မႃး ႁႄႉလႄႈ တေသိုပ်ႇႁႃၵူၼ်းဢၼ်ၵဵဝ်ႇၶွင်ႈ သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ သွင်တွၼ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼႃႇ။ ၵမ်းၼႆႉ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၶၼ်ၶမ်းထႅင်ႈဢိတ်းၼိုင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈလုမ်ႈၾႃႉၵမ်ႇၽႃႇမိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈၶႆႈသူၼ်သူၼ်သိၼ်းသိၼ်းသၢၼ်သၢၼ် ၵႂႃႇသဵင်ႈမူတ်းယဝ်ႉၼႆၶႃႈၼေႃႈ။ ဢမ်ႇဝႃႈတီႈလႂ်တၢင်းလႂ်ၼႆၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ပေႃးဝႃႈပဵၼ်ၶမ်းတႅင်ႈႁဝ်းၶႃႈမီးသေ ၵႂႃႇၶၢႆၼႆၶႃႈ 1 ဝၢတ်ႇၵေႃႈ တေၶၢႆလႆႈယူႇ 64,950၊ ပေႃးဝႃႈၵႂႃႇသိုဝ်ႉသမ်ႉ 65,050။ ၶမ်းႁၢင်ႈၶိူင်ႈၶႃႈ မီးႁေၵႂႃႇၶၢႆၼႆ တေၶၢႆလႆႈယူႇ 63,656၊ ပေႃးဝႃႈၵႂႃႇသိုဝ်ႉသမ်ႉ 65,850 ၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈပဵၼ်ၶၼ်ၶမ်း ႁဝ်းၶႃႈတေႁၼ်လႆႈဝႃႈ ဝူင်ႈဝၢင်းၼႆႉ ၶၼ်ၶမ်းၼႆႉ ၶိုၼ်ႈမႃး ၶိုၼ်ႈမႃး ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးတူၺ်းငိုၼ်းၼေႃႈ ၶၼ်လႅၵ်ႈငိုၼ်းၼႆ 100,000 ၼႆႉ 100,000 ငိုၼ်းမၢၼ်ႈၼႆႉၶႃႈ လႆႈပၼ်ငိုၼ်းထႆးယူႇ 800 ပၢႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈတေပႅၵ်ႇပိူင်ႈၵၼ်ၵႂႃႇ ဢိင်ၼိူဝ်ၵူၼ်းႁပ်ႉလႅၵ်ႈ ယဝ်ႉၵေႃႈ ဢိင်ၼိူဝ်ဝႃႈ ႁပ်ႉတီႈႁိူၼ်းၼႃႇ ႁပ်ႉတၢင်းဢွၼ်ႊလၢႆႊႁႃႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။